မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တုၵ်းယၢမ်းမႅၼ်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းတဢၢင်း TNLA ၶဝ်ႈယိုတ်းလုမ်းၵပ်းသၢၼ်သိုၵ်းၶၢင် KIA KIO ဢၼ်မီးတီႈဝဵင်းၵူတ်ႉၶၢႆ။ ဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ယၢမ်းဝၢႆးဝၼ်း သိုၵ်းတဢၢင်း TNLA ၶဝ်ႈလုမ်းၵပ်းသၢၼ်ၸုမ်းသိုၵ်းၶၢင် KIO ဢၼ်မီးတီႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လိုပ်ႈသိုၵ်းၶၢင်ၶဝ်ဢွၵ်ႇလုမ်း တီႉသိုၵ်းၶၢင်ၶဝ်ၵႂႃႇၽွင်ႈဝႃႈၼႆ။ မိူဝ်ႈဝႃး ယၢမ်းဝၢႆးဝၼ်း မွၵ်ႈ 5 မူင်းၼႆႉ သိုၵ်းတဢၢင်း ဢဵၼ်ႁႅင်းမွၵ်ႈ 100 ႁွတ်ႈထိုင်လုမ်းၵပ်းသၢၼ် KIO တီႈဝဵင်းၵူတ်ႉၶၢႆသေ ဢုပ်ႇလၢတ်ႈထဵင်မေႃးၵၼ်ႁႅင်းၼႆ ၵူၼ်းမိူင်းဝဵင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈလုမ်းၵပ်းသၢၼ်ၼၼ်ႉ မီးသိုၵ်းၶၢင်ဝႆႉဢိတ်းၼိုင်ႈ။ သိုၵ်းတဢၢင်းမႃးထိုင်ယဝ်ႉ လိုပ်ႈၶဝ်ၶိုၼ်ႈလူတ်ႉၵႃး၊ သိုၵ်းၶၢင်သမ်ႉဢမ်ႇၶိုၼ်ႈသေ ထဵင်မေႃးၽိတ်းၵၼ် ထုပ်ႉတွႆႇၵၼ်။ ၵူၼ်းၶဝ်ၼမ်လူး၊ သိုၵ်းၶၢင်ပႂ်ႉလုမ်းမီးမွၵ်ႈ 20 ၼႆႉၵူၺ်းလႄႈ ၶဝ်လၵ်ႉလိၵ်ႈသိုၵ်းၶၢင်ၶိုၼ်ႈၵႃးသေ ဢွၵ်ႇၵႂႃႇဢေႃႈ။ ၽႃႈၽႅၼ်ႇၶူဝ်းၸႂ်ႉတိုဝ်းလႄႈ ၽိုၼ်လိၵ်ႈၽိုၼ်လၢႆးသိုၵ်းၶၢင် တီႈလုမ်းၵပ်းသၢၼ်ၼၼ်ႉၵေႃႈ သိုၵ်းတဢၢင်းယိုတ်းဢဝ်ၵႂႃႇပႃးမူတ်းဝႃႈၼႆ။ တီႈဝဵင်းၵူတ်ႉၶၢႆၼႆႉ မီးသိုၵ်းၶၢင် KIO တင်းသိုၵ်းတဢၢင်း TNLA လႄႈ သိုၵ်း MNDAA ၵူဝ်းၵၢင်ႉၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉၸွမ်းၵၼ် ၵႆႉမီးပၼ်ႁႃၽိတ်းမေႃးၵၼ်ဝႆႉၼႆယူႇယဝ်ႉ။ မိူၼ်ၼႆၼင်ႇၵဝ်ႇ ၽၢႆႇတၢင်းသိုၵ်းၶၢင် KIA တႄႉၵေႃႈ လၢတ်ႈဝႃႈ ပၼ်ႁႃၼႃႈလိၼ်မိူင်းတႆးပွတ်းႁွင်ႇၼႆႉ တေဢဝ်သဵင်ၵၢင်ၸႂ်ၵူၼ်းမိူင်းသေ တႅပ်းတတ်းဝႃႈၼႆ။ ၵဵပ်းၵႆႇလူၺ်ႈလွင်ႈပၼ်ႁႃ ၵူၼ်းသိုၵ်းၶၢင် KIA လႄႈ ၵူၼ်းသိုၵ်းလွႆ TNLA ၶဝ်မီးလွင်ႈထဵင်ၵၼ်ၽိတ်းၽႅၵ်ႇမၢင်ႁူဝ်ၵၼ် ယွၼ်ႉပိူဝ်ႈၶႅၼ်ၵၼ် ၼႃႈတီႈၵုမ်းၵမ်ၼႃႈလိၼ်မိူင်းတႆးပွတ်းႁွင်ႇသေ ၵႅမ်ႁူဝ်ပဝ်ႈၶွင်ႇသီႇလွတ်ႈလႅဝ်းသဝ်းၶေႃၶၢင် KIC ၵႅမ်ၸွမ်သိုၵ်းလူင်ၵွၼ်ႇမေႃႇ မွၵ်ႇလၢတ်ႈတီႈသိုဝ်ႇတူင်ႇဝူင်းၵူၼ်းဝႃႈ တေဢဝ်သဵင်ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈသေ တႅပ်းတတ်းႁဵတ်းသၢင်ႈၵႂႃႇၼႆယဝ်ႉ။ မၼ်းၸၢႆးလၢတ်ႈဝႃႈ ၼႂ်းၵႄႈၼႆႉ တေႁွင်ႉပၢင်ၵုမ်ၵူၼ်းမိူင်းတႆးပွတ်းႁွင်ႇ ပေႃးလႆႈသဵင်ၵၢင်ၸႂ်ၵူၼ်းမိူင်းယဝ်ႉတႄႉ ထၢင်ႇတေတႅပ်းတတ်းၵႂႃႇလႆႈယူႇၼႆယဝ်ႉ။ မိူဝ်ႈဝၼ်းထီႉ 7 ၼႆႉ တပ်ႉသိုၵ်းလွႆ TNLA ဢဝ်ဢဵၼ်ႁႅင်းသိုၵ်းၵူၼ်းၼမ်လိူဝ်သေယဝ်ႉ ၶဝ်ႈမႃးဝႅတ်ႉလွမ်ႉလုမ်းၵပ်းသၢၼ်တပ်ႉသိုၵ်းၶၢင် KIO KIA ဝၢႆးၼၼ်ႉယဝ်ႉ တီႉၺွပ်းဢဝ်သိုၵ်းၶၢင်ၵႂႃႇ 20 ပၢႆ ဢဝ်ၶဝ်ၵႂႃႇသူင်ႇဝႆႉတီႈၼမ်ႉၽၵ်းၵႃ တီႈတပ်ႉသိုၵ်းၶၢင်ၶဝ်ၵုမ်းၵမ်။ မိူဝ်ႈလိူၼ်ထူၼ်ႈ 2 ပူၼ်ႉမႃး ဝၼ်းထီႉ 27 ၼၼ်ႉၵေႃႈ သိုၵ်းလွႆၶဝ် ၶဝ်ႈၵႂႃႇတီႈလုမ်းသိုၵ်းၶၢင် KIA ဢၼ်မီးတီႈမၢၼ်ႈမွၵ်ႇ ၸႄႈမိူင်းမၢၼ်ႈတူင်ႇ မီးလွင်ႈမၢင်ႁူဝ်ၵၼ် ၽၢႆႇသိုၵ်းၶၢင်မၢတ်ႇၸဵပ်း 11 ၵေႃႉ။ လူၺ်ႇယီႇဢုပ်ႉ ၽူႈၶၢၼ်ပၢၵ်ႇတပ်ႉသိုၵ်း TNLA လၢတ်ႈတီႈသိုဝ်ႇၶၢဝ်ႇ LD ဝႃႈ မိူဝ်ႈဢွၼ်တၢင်း ယၢမ်ႈပၼ်ၾၢင်ႉသတိဝႆႉတီႈသိုၵ်းၶၢင် KIA ဝႃႈ ပေႃးတေၶဝ်ႈမႃးၼႂ်းပိုၼ်ႉတီႈႁဝ်းၶႃႈၵုမ်းၵမ် တေဢမ်ႇလႆႈၼုင်ႈၶူဝ်းသိုၵ်းပႃးၵႂၢင်ႈၵၢင်ႇလၢၵ်ႈၼၢၵ်ႈ တေဢမ်ႇလႆႈမႃးတင်ႈလၢၼ်ႇ ၵမ်းၵမ်းပၼ်သတိလႄႈ တေသိုပ်ႇႁဵတ်းၵေႃႈ ႁဝ်းၶႃႈၵေႃႈလူဝ်ႇသိုပ်ႇၸတ်းၵၢၼ်ၵႂႃႇၵူၺ်းၼႆယဝ်ႉ။ ယူႇတီႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း တင်းသွင်ၽၢႆႇ လၢတ်ႈဝႃႈ ၼင်ႇႁိုဝ်ပျႃႉသၼႃႇ တေဢမ်ႇလႆႈယႂ်ႇၵႂၢင်ႈမႃးၼၼ်ႉ ႁႂ်ႈပမ်ႉထိင်းၵၼ်ၵႂႃႇ။ ၵူၺ်းၵႃႈ ၵူၼ်းသိုၵ်းဢွၼ်ႇပႃႈတႂ်ႈတႄႉ ၵမ်းၵမ်းမီးလွင်ႈမၢင်ႁူဝ်ၵၼ်ယဝ်ႉ။ တပ်ႉသိုၵ်းၶၢင်ၶဝ်ၼၼ်ႉ မႃးမီးတီႈမိူင်းတႆးပွတ်းႁွင်ႇ ႁိုင်လၢႆပီပၢႆသေ ဝၢႆးလင်ၽႅၼ်ၵၢၼ်ႁၢင်ႈသိုၵ်း 1027 ယဝ်ႉ သိုၵ်းလွႆ TNLA တင်းသိုၵ်းၵူဝ်းၵၢင်ႉ MNDAA တိုၵ်းပႅတ်ႈသိုၵ်းမၢၼ်ႈသေ ၵုမ်းၵမ်ဝႆႉမိူင်းတႆးပွတ်းႁွင်ႇ ၸင်ႇသမ်ႉမီးပၼ်ႁႃပျႃႉသၼႃႇ လွင်ႈၶႅၼ်ၼႃႈတီႈၵၼ်ၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ပၢင်တိုၵ်းတီႈၼွင်ၶဵဝ် တုမ်ႉယွၼ်ႈၵူၼ်းမိူင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ။ ပၢင်တိုၵ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းႁူမ်ႈႁွမ်းသိုၵ်းတဢၢင်း TNLA တီႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆႉ တုမ်ႉယွၼ်ႈၵူၼ်းမိူင်းႁႃၵိၼ်လဵင်ႉတွင်ႉ ႁၢဝ်ႈႁႅင်းလႄႈ သူၼ်ဢွႆႈၸိူဝ်းၼႆႉၵေႃႈ လႆႈၵိုတ်းယင်ႉဝႆႉဝႃႈၼႆ။ တီႈဝဵင်းၼွင်ၶဵဝ်ၼႆႉ သိုၵ်းတဢၢင်း TNLA ပိုၼ်ၽၢဝ်ႇယိုတ်းၵုမ်းလႆႈဝႆႉ ၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2024 ၼၼ်ႉသေ ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇႁၢဝ်ႈႁႅင်း တၢင်းဝၢၼ်ႈတွင်ႇၶမ်း ၽၢႆႇၸၢၼ်းဝဵင်းၼွင်ၶဵဝ်ၼၼ်ႉ ႁိုင်မႃးၶၢဝ်း 8 လိူၼ်ပၢႆယဝ်ႉ။ ၵူၼ်းပိုၼ်ႉတီႈဝဵင်းၼွင်ၶဵဝ်ၶဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းၸိူဝ်းႁဵတ်းၵၢၼ်ၸွမ်းဝၼ်း တႅပ်းသူၼ်ဢွႆႈ ဢိၵ်ႇပႃးၵူၼ်းပၢႆႈၽေးသိုၵ်းၸိူဝ်းၼႆႉ ဢမ်ႇၸၢင်ႈၵႂႃႇမႃးႁဵတ်းၵၢၼ်။ မိူဝ်ႈၵူႈပွၵ်ႈႁဵတ်းၵၢၼ်တႅပ်းဢွႆႈၼႆႉ 1 ဝၼ်းလႆႈ 10,000 ပၢႆ 20,000 ယၢမ်းလဵဝ် ယွၼ်ႉသိုၵ်းသွင်ၽၢႆႇ ဢဝ်ၶိူင်ႈၵွင်ႈလူင် ပိုတ်းယိုဝ်းၵၼ်လႄႈ ႁဵတ်းႁႂ်ႈၵူၼ်းမိူင်း ဢမ်ႇႁတ်းၵႂႃႇမႃး ၼႂ်းႁႆႈၼႂ်းသူၼ်။ ၸဝ်ႈသူၼ်ဢွႆႈၵေႃႈ လူႉယႂ်ႇသုမ်းၼမ်ဢေႃႈဝႃႈၼႆ။ ပူၼ်ႉမႃးဝၼ်းထီႉ 16 ထိုင် 17 လိူၼ်ထူၼ်ႈ 2 ပီ 2025 ၼႆႉၵေႃႈ ၸွမ်းၼင်ႇမိူင်းၶႄႇၶဝ်ၵႄႈၵၢင်ၶပ်းၵိုင်ပၼ်သေ သိုၵ်းမၢၼ်ႈတင်းသိုၵ်းတဢၢင်း TNLA လႆႈႁူပ်ႉဢုပ်ႇၵၼ်တီႈမိူင်းၶႄႇ တီႈပၢင်ၵုမ်ၼၼ်ႉ သွင်ၽၢႆႇဢမ်ႇလႆႈၶေႃႈတူၵ်းလူင်းသင်သေ လႆႈၵိုတ်းယင်ႉပႅတ်ႈပၢင်ၵုမ်ၵႂႃႇၼႆယဝ်ႉ။ ဝၢႆးၼၼ်ႉ ၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ သိုၵ်းမၢၼ်ႈဢဝ်မၢၵ်ႇမႃးပွႆႇႁၢဝ်ႈႁႅင်း ပၢင်တိုၵ်းၵေႃႈ ၵိူတ်ႇၶိုၼ်ႈမႃးႁၢဝ်ႈႁၢဝ်ႈႁႅင်းႁႅင်း ၵူၼ်းဝၢၼ်ႈတွင်ႇၶမ်း ဢုမ်ႇတီး ဢုမ်ႇၶႃး လႄႈ ၵူၼ်းဝၢၼ်ႈၵမ်ႉၵေႃႇ ႁူဝ်ၵူၼ်းၼပ်ႉပၢၵ်ႇ လႆႈငိူင်ႉပၢႆႈၽေးသိုၵ်းဝႆႉ ဝႃႈၼႆယဝ်ႉ။ ယွၼ်ႉပၢင်တိုၵ်းၼႆႉသေ တုမ်ႉတိူဝ်ႉၵူၼ်းပၢႆႈၽေးသိုၵ်းထႅင်ႈႁၢဝ်ႈႁႅင်း ယၢမ်းလဵဝ် ဢမ်ႇမီးၸဝ်ႈတၼႃႉတီႈလႂ် ၶဝ်ႈမႃးၸွႆႈထႅမ်မိူၼ်ၵူႈပွၵ်ႈယဝ်ႉ လိူဝ်သေတူဝ်ၸဝ်ႈၵဝ်ႇႁင်းၵူၺ်း လႆႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉၶိုၼ်းၼႆယဝ်ႉ။ ၵူၼ်းပၢႆႈၽေးသိုၵ်းၼၢင်းယိင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇမီးၵၢၼ်ႁဵတ်းယဝ်ႉ လိူဝ်သေတူဝ်ၸဝ်ႈၵဝ်ႇ လႆႈၶပ်းၶိုင်ႁႃၵိၼ်ႁင်းၵူၺ်း။ ၵၢၼ်တႅပ်းဢွႆႈၵေႃႈဢမ်ႇမီးယဝ်ႉ ႁဝ်းၶႃႈလႆႈၵူႈႁိမ်တီႈပီႈၼွင်ႉသေ ၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း။ ၼိုင်ႈဝၼ်းၼႆႉ ၼႂ်းမုင်ႉႁေႃႁိူၼ်းၶႃႈၶဝ် သဵင်ႈၵႃႈၸႂ်ႉၸၢႆႇမွၵ်ႈ 15,000 ပျႃးၼႆ ဝႃႈၼႆ။ ပူၼ်ႉမႃးဝၼ်းထီႉ 1 လိူၼ်ထူၼ်ႈ 3 ပီ 2025 ၼႆႉ ယူႇတီႈတပ်ႉသိုၵ်းတဢၢင်း TNLA ပိုၼ်ၽၢဝ်ႇဢွၵ်ႇဝႆႉ ၼႂ်းၶၢဝ်းတၢင်းလိူၼ်လဵဝ် ၼႂ်းၼႃႈတီႈတပ်ႉသိုၵ်းတဢၢင်းၵုမ်းၵမ်ၼၼ်ႉ ၵူၼ်းမိူင်းၺႃးၸၢၵ်ႈမၢၵ်ႇလူင် မၢၵ်ႇၶိူင်ႈမိၼ်သိုၵ်းမၢၼ်ႈ တိူဝ်ႉသႂ်ႇ လူႉတၢႆ 13 ၵေႃႉ မၢတ်ႇၸဵပ်း 36 ၵေႃႉ ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၸၢတ်ႈၸိုင်ႈယူးရူပ်ႉ တေၵမ်ႉၸွႆႈထႅမ်ၵူၼ်းပၢႆႈၽေးမိူင်းမၢၼ်ႈ တႃႇငိုၼ်းယူးရူဝ်ႇ 65 လၢၼ်ႉပၢႆ။ ၸၢတ်ႈၸိုင်ႈယူးရူပ်ႉ EU ပိုၼ်ၽၢဝ်ႇ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2025 ဝႃႈ တေၸွႆႈၵူၼ်းပၢႆႈၽေးၼႂ်းမိူင်းမၢၼ်ႈ ဢိၵ်ႇပႃးၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တႃႇငိုၼ်းယူးရူဝ်ႇ 65 လၢၼ်ႉပၢႆ ဝႃႈၼႆ။ ၸိုင်ႈမိူင်းယူးရူပ်ႉ ႁူပ်ႉလွင်ႈၵပ်းၵိၼ်း ၼႂ်းၵုၼ်ၶဵဝ် ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ လႄႈ ဢေးသျႃးပွတ်းၸၢၼ်း ပႃးၸဵမ်မိူင်းမၢၼ်ႈ တင်းမိူင်းပင်းၵလႃးတဵတ်ႉ ၸိူဝ်းၼႆႉ ႁူမ်ႈသဵင်ႈတေၸွႆႈထႅမ်ပၼ် တႃႇငိုၼ်းယူးရူပ်ႉ 76 လၢၼ်ႉ ဝႃႈၼႆ။ ၼႂ်းၼၼ်ႉ ယူးရူဝ်ႇ 32.3 လၢၼ်ႉ တေၸွႆႈထႅမ်ပၼ်ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တီႈမိူင်းပင်းၵလႃးတဵတ်ႉ၊ တႃႇ 33 လၢၼ်ႉသမ်ႉ တေၸွႆႈထႅမ်ပၼ်ၵူၼ်းၸိူဝ်းလႆႈတုမ်ႉတိူဝ်ႉ ယွၼ်ႉပၼ်ႁႃပရိၶၢတ်ႈ ၼႂ်းမိူင်းမၢၼ်ႈ၊ ဢၼ်ၵိုတ်းလိူဝ်ထႅင်ႈ 10 လၢၼ်ႉပၢႆသမ်ႉ တေၸွႆႈထႅမ်ပၼ် တႃႇႁၢင်ႈႁႅၼ်းႁႄႉၵင်ႈၽေးသၽႃႇ လႄႈ ၵူၼ်းပၢႆႈၽေးၼႆ ၼႂ်းၽိုၼ်လိၵ်ႈႁၢႆးငၢၼ်း ပႃးဝႆႉၼင်ႇၼႆ။ ငိုၼ်းဢၼ်ၶဝ်တေၸွႆႈထႅမ် တီႈပၢင်သဝ်းၵူၼ်းပၢႆႈၽေးရူဝ်ႇႁိၼ်ႇၵျႃႇ ၼႂ်းမိူင်းပင်းၵလႃးတဵတ်ႉၼၼ်ႉ တေဢဝ်ၵႂႃႇၸႂ်ႉတိုဝ်း ၼႂ်းတွၼ်ႈတူၺ်းထိုင်လုမ်းလႃးပၢႆးယူႇလီ ပၢႆးပိင်ႇၺႃႇ ၶဝ်ႈၼမ်ႉတၢင်းၵိၼ် လႄႈ ဢၼ်မုင်ႈဢၼ်ၵၢင် ၸိူဝ်းၼႆႉ ဝႃႈၼႆ။ တွၼ်ႈတႃႇမိူင်းမၢၼ်ႈသမ်ႉ ပိူင်လူင် တေဢဝ်ဝႆႉၸႂ်ႉတိုဝ်း တႃႇၶဝ်ႈၼမ်ႉတၢင်းၵိၼ် ၶိုၵ်ႉၶၵ်ႉ ၶိူင်ႈၶူဝ်း တႃႇၸႂ်ႉတိုဝ်း တီႈဢွင်ႈၵူၼ်းပၢႆႈၽေးသိုၵ်းယူႇသဝ်း ၼမ်ႉသဵၼ်ႈသႂ် လႄႈ ထၢတ်ႈထၢင်ၽၢႆႇ ၸိူဝ်းၼႆႉ ဝႃႈၼႆ။ လိူဝ်ၼၼ်ႉ တေဢဝ်ၵႂႃႇၸႂ်ႉတိုဝ်း တွၼ်ႈတႃႇပၢႆးယူႇလီ ပၢႆးပိင်ႇၺႃႇ ၸွႆႈထႅမ်ၵူၼ်းၸိူဝ်းမၢတ်ႇၸဵပ်း ယွၼ်ႉမၢၵ်ႇမႅင်းၽင်လိၼ် လႄႈ ပၼ်တၢင်းႁူႉ လွင်ႈႁၢင်ႈႁႅၼ်း တႃႇႁႄႉၵင်ႈၽေးသၽႃႇ ၸိူဝ်းၼႆႉၼႆ သိုဝ်ႇၶၢဝ်ႇ RFA ဢွၵ်ႇၼႄဝႆႉၼင်ႇၼႆ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူင်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။